မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ သိုၵ်းၵူဝ်းၵၢင်ႉ MNDAA တဵၵ်းၸႂ်ႉၸဝ်ႈႁၢၼ်ႉတၢင်းၶၢႆ ၶၢႆႉၵႂႃႇတီႈၵၢတ်ႇမႂ်ႇသႅၼ်ဝီ ၵူၼ်းသိုဝ်ႉဢမ်ႇမီး သမ်ႉလႆႈသႂ်ႇၶွၼ်ႇၼမ်ႁႅင်း။ တီႈဝဵင်းလႃႈသဵဝ်ႈ ဝၢႆးသေၾၢႆႇၽွင်းငမ်းသိုၵ်းမၢၼ်ႈ ၶဝ်ႈဢဝ်တီႈယူႇၼႂ်းဝဵင်းယဝ်ႉ ၵူၼ်းသိုၵ်းၵူဝ်းၵၢင်ႉ ထွႆဢွၵ်ႇတင်းၼမ်။ တၢင်းၵိၼ်ၸွမ်းၶၢဝ်း ၸႄႈဝၢၼ်ႈၼွၵ်ႈၼႃးပၢင်ႇၶၢဝ်းၼႆႉ လႆႈႁူႉဝႃႈပဵၼ်ဢီႇၵုၵ်ႉ ၵမ်ႈၽွင်ႈဢဝ်မႃးဢုပ်ႉလေႃးၽၵ်းႁႃႈၼႆလႄႈ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈတေမႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ယၢမ်းလဵဝ် ၼႂ်းဝဵင်းသႅၼ်ဝီၼႆႉ ၸဝ်ႈႁၢၼ်ႉတၢင်းၶၢႆတီႈၵၢတ်ႇလူင်ဢၼ်ၵဝ်ႇ ဢွၼ်ၵႃႉၶၢႆၸွမ်းဢွင်ႈတီႈၽႂ်မၼ်းၶိုၼ်းသေတႃႉ သိုၵ်းၵူဝ်းၵၢင်ႉ MNDAA မႃးႁေႃႈလိုပ်ႈ တဵၵ်းၸႂ်ႉၶၢႆႉၵႂႃႇတီႈၵၢတ်ႇမႂ်ႇ ဢၼ်မီးတီႈဝၢၼ်ႈပၢင်ႇလေႃႉၼၼ်ႉၼႆၶႃႈ။ ၸုမ်းသိုၵ်းၵူဝ်းၵၢင်ႉ MNDAA မႃးႁေႃႈလိုပ်ႈၸဝ်ႈႁၢၼ်ႉတၢင်းၶၢႆ မိူဝ်ႈဝၼ်းထီႉ 15 လိူၼ်ဢေႇပရႄႇၼႆႉသေ လၢတ်ႈဝႃႈ ဝၼ်းထီႉ 28 လိူၼ်ဢေႇပရႄႇ ပီ 2025 ၼႆႉ ႁႂ်ႈၶၢႆႉၵႂႃႇၶၢႆတီႈၵၢတ်ႇမႂ်ႇတင်းမူတ်း။ ၵူၺ်းၵႃႈ ၸဝ်ႈႁၢၼ်ႉဢၼ်ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇသမ်ႉ ဢမ်ႇၶၢႆလႆႈမိူၼ်ၵဝ်ႇလႄႈ ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈ။ ၵေႃႈပဵၼ်ၵူၼ်းၶၢႆၵၢတ်ႇလွၼ်ႉလွၼ်ႉၼၼ်ႉၼႃႇ ပေႃးဢမ်ႇၵႃႈၵေႃႈ ဢမ်ႇလႆႈႁဵတ်းႁႃၵိၼ်ၸွမ်းၵၢတ်ႇၵႄႈလူး။ ၵႂႃႇၼႆၵေႃႈ ဢၼ်တႃႇၵူၼ်းၶၢႆႁေ တေဢွၵ်ႇၼမ်ႉတွၼ်းမၼ်းႁေ ဢၼ်တေမိူၼ်ၵူႈပွၵ်ႈတႄႉ မၼ်းဢမ်ႇမီးလႃႇ။ ၵွၼ်ႇတုမ်ႉယွၼ်ႈၼႆႉ ငိုၼ်းၶဝ်ႈတႄႉ မၼ်းမိူၼ်ၵဝ်ႇယဝ်ႉၵေႃႈ မိူဝ်ႈလဵဝ်ႁမ်ႉ ၶွၼ်ႇၼႆႉ ၶဝ်လႆႈၵဵပ်းမႃးၵူႈမဵဝ်းဢႃႈ။ ၶၢႆႉၵၢတ်ႇၵႂႃႇတၢင်းၵူၼ်းဢၼ်ၼႆႉတႄႉ မၼ်းၵေႃႈ တုမ်ႉယွၼ်ႈၼႆႉ ၵူၼ်းမိူင်းလႆႈသိုဝ်ႉၵိၼ်ၽၵ်းၵႃႈၼၼ်ႉၼႃႇ။ ၼွၵ်ႈလိူဝ်ၸဝ်ႈႁၢၼ်ႉတၢင်းၶၢႆၶဝ် ဢမ်ႇၵႃႉၶၢႆလႆႈမိူၼ်ၵူႈပွၵ်ႈယဝ်ႉ သိုၵ်းၵူဝ်းၵၢင်ႉ MNDAA သမ်ႉၵဵပ်းၶွၼ်ႇၼမ်ၶိုၼ်ႈမႃးႁႅင်း။ ၸဝ်ႈႁၢၼ်ႉတၢင်းၶၢႆၵမ်ႈၽွင်ႈ ယင်းလႆႈပၼ်ၶွၼ်ႇထိုင် 20 သႅၼ်ပၢႆလူးၵွၼ်ႇၼႆၶႃႈ။ ၶၢႆလီယဝ်ႉၵေႃႈ ၵႃႈၶူင်ႇမၼ်းၼႆႉ ၼိုင်ႈၽိုၼ်ၼႆႉ ၶဝ်တေ 3 လိူၼ်ၼႆႉ ၶဝ်တေႁဵတ်းသႃႇၸူၵ်ႉၼိုင်ႈပွၵ်ႈၼႆႉ 1345,000။ မၼ်းပဵၼ်ၶူဝ်းၸဝ်ႈၽၵ်းၶဵဝ်ႁေ ပေႃးပဵၼ်ၸဝ်ႈၼိူဝ်ႉ မၼ်းတေပဵၼ်မဵဝ်းၼိုင်ႈ၊ ပေႃးပဵၼ်သႅင်ၶဝ်ႈသွႆး မၼ်းတေပဵၼ်မဵဝ်းၼိုင်ႈ၊ ပေႃးသႅင်ၶဝ်ႈသွႆး 3 လိူၼ်ၼႆႉ တေတူၵ်း 23 သႅၼ်ၼႆႉ၊ 3 လိူၼ်ၼိုင်ႈ ပေႃးတေလႆႈၶဵဝ်ႈၶႆႈပၼ်ၶဝ် တိၵ်းတိၵ်းၼၼ်ႉၼႃႇ။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၵပ်းသိုပ်ႇၸူး ၸုမ်းသိုၵ်းၵူဝ်းၵၢင်ႉ MNDAA ၵေႃႈ ဢမ်ႇၵပ်းသိုပ်ႇလႆႈ။ ၵၢတ်ႇလူင်ဝဵင်းသႅၼ်ဝီဢၼ်ၵဝ်ႇၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ မိူဝ်ႈဝၼ်းထီႉ 18 လိူၼ်ၸူႇလၢႆႇ ပီ 2024။ ပွၵ်ႈၼၼ်ႉ ႁဵတ်းႁႂ်ႈၵၢတ်ႇလူင်လူႉၵွႆ ၵူၼ်းမိူင်းမၢတ်ႇၸဵပ်းလူႉတၢႆတင်းၼမ်လႄႈ ၸဝ်ႈႁၢၼ်ႉၶၢႆၶူဝ်းၼႂ်းၵၢတ်ႇၵေႃႈ လႆႈဢွၼ်ၵၼ်မႃးၽႄႇၶၢႆၶူဝ်းႁိမ်းၶၢင်ႈတၢင်း။ ၽွင်းပၢႆးမၢၵ်ႈမီးၵပ်ႉၵိၼ်း ၵၢၼ်ငၢၼ်းႁႃယၢပ်ႇၼႆႉ ၵူၼ်းမိူင်းဢၼ်ႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈၶဝ်တႄႉ လၢတ်ႈဝႃႈ ၵဵဝ်ႇလူၺ်ႈလွင်ႈၵဵပ်းၶွၼ်ႇၼႆႉသေ တႃႇႁႂ်ႈၸုမ်းသိုၵ်းၶဝ်ၵိုတ်းလိုတ်ႈလူတ်းယွမ်းပၼ်ၼၼ်ႉၵေႃႈ ယင်းဢွၼ်ၵၼ်တုၵ်းယွၼ်းဝႆႉယူႇၼႆၶႃႈဢေႃႈ။ တီႈဝဵင်းလႃႈသဵဝ်ႈၼႆႉ ဝၢႆးၾၢႆႇၽွင်းငမ်းဢၼ်ယူႇတႂ်ႈသိုၵ်းမၢၼ်ႈ ၶဝ်ႈမႃးဢဝ်တီႈယူႇၼႂ်းဝဵင်းယဝ်ႉ ၵူၼ်းသိုၵ်းၵူဝ်းၵၢင်ႉၵေႃႈ လႆႈႁၼ်လူတ်းယွမ်းမႃးတင်းၼမ်ၼႆၶႃႈ။ ပေႃးဝႃႈယွမ်းၼႆ ယုပ်ႈယွမ်းၵၼ်ၼမ်ၶႃႈ သူၶဝ်ၵေႃႈ တၢင်းတႄႉဝႃႈ ၵိဝ်ႇတူဝ်ၼႆႉ ၸွမ်းၸိူဝ်းၵိဝ်ႇ ၸွမ်းၸိူဝ်းတၢင်းဝႃႈၸိူင်ႉၼႆ ၵႆႉႁၼ်ၶဝ်ၼမ်ၼမ်ၶႃႈၼေႃႈ။ မိူဝ်ႈလဵဝ် 2-3 ဝၼ်းၼႆႉ ဢမ်ႇႁၼ်လႆႈဢႃႈ။ ဢေႃႈ တီႈလႆႈယိၼ်းဝႃႈ ၶဝ်လႆႈၶဝ်ႈမႃးၽွင်ႈဢဝ် ဝႃႈၼႆ ပဵၼ်သိုၵ်းၵႆႉၵေႃႈ ပဵၼ်ၽၢႆႇဢုပ်ႉပိူင်ႇၼႆႉမႃး ၽၢႆႇဢုပ်ႉပိူင်ႇၼႆႉ တေပဵၼ်ၽၢႆႇ ဢၼ်တႄႉၼင်လိၼ်ၶဝ်ၼႆႉ ၽၢႆႇလဝကၶဝ်ၼႆႉ ၸိူင်ႉၼၼ်ၵေႃႈ ႁဝ်းၶႂ်ႈဝႃႈၼေႃႈ ၸိူင်ႉၼၼ်ၶဝ်မႃးတင်ႈၶဝ် ၵူၺ်းၼႃႇဝႃႈ ၵူၼ်းၼႆႉ မိူဝ်ႈပူၼ်ႉမႃးၼႆႉ ႁဝ်းဝႃႈ ၵႃႈၵႃႈၵႃႈမႃးဝႃႈ လူတ်ႉၵႃႈလူတ်ႉမႃးၼႆႉ ၼၼ်ႉၼႃႇၼေႃႈ။ မိူဝ်ႈၼႆႉၼၼ်ႉ ယဵၼ်သီႇသီႇဝႆႉၶႃႈ ၶႃႈပႆႇမႃးမီးႁိမ်းၵၢတ်ႇလႃႈသဵဝ်ႈလူင်ၼႆႉၵွၼ်ႇၶႃႈၼႆႉ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈ တေၶဝ်ႈၵုမ်းၵမ်ၶိုၼ်းၼႂ်းဝဵင်းလႃႈသဵဝ်ႈၼႆႉ ဢမ်ႇမီးၸုမ်းသိုၵ်းမူႇလႂ်ၸုမ်းလႂ် ဢွၵ်ႇလိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်။ ယွၼ်ႉၼၼ် ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ မိူၼ်တင်းလူလၢႆဝႆႉမဝ်တေႃႇၵူၼ်းမိူင်းဝႆႉၼႆ ၽူႈထတ်းသၢင်ၵၢၼ်မိူင်းႁိုၼ်းၵႃႇယၢင်း လၢတ်ႈၼႄဝႆႉၼင်ႇၼႆၶႃႈ။ မိူဝ်ႈဝႃးဝၼ်းထီႉ 18 ၸုမ်းသိုၵ်းယိုတ်းမိူင်း ပွႆႇၵူၼ်းၶဝ်ၶဝ်ႈၵႂႃႇၵုမ်းၶိုၼ်းဝဵင်းလႃႈသဵဝ်ႈ။ တၢမ်တူဝ်သိုၵ်းၵူဝ်းၵၢင်ႉၶဝ် ဢဝ်ပၼ်ႁူမ်ႇလူမ်ႈသေ တူဝ်တႅၼ်းမိူင်းၶႄႇၵေႃႈ ၼုၵ်ႉတၢင်းမူႇၸေႊမိူင်းမၢဝ်းသေ ၶဝ်ႈမႃးႁဵတ်းပၼ်ၽွင်းၶဵဝ်ၼင်ႈၵၢင်ၼႆ ငိၼ်းၵၼ်ႁၼ်ၵၼ်ၼႂ်းၼႃႈလိၵ်ႈသုၼ်ႇတူဝ်ယူႇ။ ၵူၺ်းၵႃႈ စကစ ဝႃႈ ၸုမ်းၵူဝ်းၵၢင်ႉဝႃႈ ပႃးၸဵမ်လူင်ပွင်ၸိုင်ႈမိူင်းၶႄႇဝႃႈ ဢမ်ႇမီးၽႂ်လႂ်ႁဵတ်းၶၢဝ်ႇပိုၼ်ဢွၵ်ႇပဵၼ်တၢင်းၵၢၼ်။ တီႈတႄႉမႃး ပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈလၢႆးသိုဝ်ႈယူဝ်း ဢမ်ႇၸႂ်ႈလၢႆးၽူႈမီးသရေႇၼႃႈတႃၶဝ် ၶဝ်ႈဢွၵ်ႇသိုဝ်ႇသၢၼ်ၵၼ် ၵွႆးပဵၼ်လၢႆးႁဵတ်း ဢၼ်ဢမ်ႇၼပ်ႉသွၼ်ႇတေႃႇၵူၼ်းမိူင်းပိုၼ်ႉတီႈ ဢၼ်လူလၢႆဝႆႉမဝ်တေႃႇ ပေႃႈမႄႈၵူၼ်းမိူင်း ဢၼ်ပဵၼ်ၸဝ်ႈၶွင်ဝၢၼ်ႈမိူင်းတိူင်းၵႃးၼၼ်ႉလူး။ ၵွၼ်ႇၾၢႆႇၽွင်းငမ်းၸုမ်းသိုၵ်းမၢၼ်ႈၶဝ် ၶဝ်ႈၶိုၼ်းၼႂ်းဝဵင်းလႃႈသဵဝ်ႈၼႆႉ ၾၢႆႇၽွင်းငမ်းၸုမ်းသိုၵ်းၵူဝ်းၵၢင်ႉၶဝ် ပိၵ်ႉဢိုတ်းဝႆႉ ႁွင်ႈၵၢၼ်ၵူႈဢၼ်ၵူၺ်းဢမ်ႇၵႃး ယင်းတေႃႉဢွၵ်ႇၶူဝ်းၶွင်ၵႂႃႇတင်းၼမ်။ ၼႂ်းဝၼ်းထီႉ 22 လိူၼ်ဢေႇပရႄႇၼႆႉၵေႃႈ ဢိင်ၼိူဝ်မိူင်းၶႄႇယူႇၵၢင်သေ သိုၵ်းမၢၼ်ႈတင်းၸုမ်းသိုၵ်းၵူဝ်းၵၢင်ႉ MNDAA တေႁူပ်ႉထူပ်းၵၼ်ထႅင်ႈ ဝဵင်းၶုၼ်မိင်း မိူင်းၶႄႇထႅင်ႈ။ ၽွၼ်းလႆႈၼႂ်းပၢင်ၵုမ်ၵမ်းၼႆႉ တေမီးၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ယင်းတေလႆႈပၵ်းတႃပႂ်ႉတူၺ်းထႅင်ႈၵမ်းၼိုင်ႈၼႆ ၽူႈလူင်ႉလႅၼ်ႇၵၢၼ်မိူင်းၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ ယၢမ်းလဵဝ် သိုၵ်းမၢၼ်ႈထႅမ်ႁႅင်းသိုၵ်း တၢင်းဝၢၼ်ႈလိၼ်းဝေး ၼႂ်းၸႄႈဝဵင်းယႂႃႇငၢၼ်ႇ လိူဝ်ၼၼ်ႉ တတ်းၶၢတ်ႇလႅင်းၽူင်းသေ ဢမ်ႇပၼ်ၵူၼ်းမိူင်းၸႂ်ႉတိုဝ်း ၵပ်းသိုပ်ႇႁႃၵၼ်ၼႆၶႃႈ။ တီႈၸႄႈဝဵင်းယႂႃႇငၢၼ်ႇ ပွတ်းထုင်ႉဢိူင်ႇလိၼ်းဝေး ဝၢၼ်ႈပေႇၵိၼ်း ဝၢၼ်ႈတၽၢၼ်းပိၼ်ႇ လႄႈ ဝၢၼ်ႈၵျွၵ်ႉတေႃး ၸိူဝ်းၼႆႉ သိုၵ်းမၢၼ်ႈဢဝ်ဢဵၼ်ႁႅင်းသိုၵ်း 100 ပၢႆ ထႅမ်ႁႅင်းၶဝ်ႈမႃး မိူဝ်ႈဝၼ်းထီႉ 15 လိူၼ်ဢေႇပရႄႇ ပီ 2025 လိူဝ်ၼၼ်ႉ ဢမ်ႇပၼ်ၵူၼ်းဝၢၼ်ႈၶဝ် ၸႂ်ႉတိုဝ်းၽူင်း ၸႂ်ႉတိုဝ်းဢိၼ်ႇထႃႇၼႅတ်ႉ ၸိူဝ်းၼႆႉၼႆၶႃႈ။ သိုၵ်းမၢၼ်ႈဢၼ်ထႅမ်ႁႅင်းသိုၵ်းမႃးၼႆႉ ဢွၼ်မႃးလိုဝ်ႈသဝ်းဝႆႉတီႈ ႁူင်းႁဵၼ်းဢၼ်မီးၾၢႆႇဢွၵ်ႇမူႇဝၢၼ်ႈၸိူဝ်းၼႆႉ။ လိူဝ်ၼၼ်ႉ လူတ်ႉၵႃးဢၼ်သိုၵ်းမၢၼ်ႈဢဝ်လၢႆတီႈၵူၼ်းမိူင်းသေ ႁေႃႈမႃးတႃႇသၢမ်လမ်းၼၼ်ႉၵေႃႈ ဢမ်ႇယိုၼ်ႈပၼ်ၶိုၼ်းၸဝ်ႈၶွင်မၼ်းသေဢမ်ႇၵႃး ယင်းဢဝ်ပိုၼ်ႉပွႆႇပႅတ်ႈဝႆႉလူးၵွၼ်ႇၼႆၶႃႈ။ ၼႂ်းဝၼ်းထီႉ 12 လိူၼ်ဢေႇပရႄႇ ပီ 2025 ၼႆႉ တီႈၸႄႈဝဵင်းယႂႃႇငၢၼ်ႇ ၼႂ်းဝၢၼ်ႈပေႇၵိၼ်းၼႆႉ ၵူၼ်းမိူင်းၺႃးၶႃႈႁႅမ်တၢႆသၢမ်ၵေႃႉ၊ ဝၢၼ်ႈတၽၢၼ်းပိၼ်ႇသမ်ႉ လုၵ်ႈဢွၼ်ႇၺႃးၶႃႈႁႅမ်တၢႆၼိုင်ႈၵေႃႉ။ လွင်ႈၼႆႉပဵၼ်ၼမ်ႉမိုဝ်းၽႂ်ၸုမ်းလႂ် ယင်းပႆႇလႆႈႁူႉလႄႈ ဝၢႆးပိူင်ပဵၼ်ဢၼ်ၼႆႉယဝ်ႉ သိုၵ်းမၢၼ်ႈၸင်ႇမႃးထႅမ်ႁႅင်းသိုၵ်းၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼႄဝႆႉၼင်ႇၼႆၼႆၶႃႈ။ ဝဵင်းယႂႃႇငၢၼ်ႇၼႆႉ ၵူႈပွၵ်ႈပဵၼ်ဝဵင်းဢၼ်မီးတၢင်းႁၢင်ႈလီလႄႈ ဢမ်ႇမီးၸုမ်းယိပ်းၵွင်ႈၵၢင်ႇသေၸုမ်း။ ၵွပ်ႈၼႆ သိုၵ်းမၢၼ်ႈၵေႃႈမႃးထႅမ်ႁႅင်းသိုၵ်းယူႇသဝ်းဝႆႉၼမ်။ ၵူၺ်းၵႃႈ ၸူဝ်ႈသိုၵ်းမၢၼ်ႈယိုတ်းမိူင်းမႃးၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်းမႃးတင်းၼမ်လႄႈ ၵူၼ်းပိုၼ်ႉတီႈဢွၼ်ၶဝ်ႈထိူၼ်ႇယိပ်းၵွင်ႈမႃးၵေႃႈမီး။ လိူဝ်ၼၼ်ႉ သိုၵ်းမၢၼ်ႈၵေႃႈပၵ်းတပ်ႉတင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်းၵူႈမိုဝ်ႉၵူႈဝၼ်းၼႆၶႃႈ။ တီႈထုင်ႉၼွင်ႁၢႆးယႃႈ ၼႂ်းၸႄႈဝဵင်းယွင်ႁူၺ်ႈ ၽွင်းၽႅၼ်ႇလိၼ်ဝႆဢိင်ႇသၼ်ႇၼႆႉ ႁိူၼ်းယေးၵူၼ်းဝၢၼ်ႈလူႉၵွႆၵႂႃႇ 3000 ပၢႆ။ ယွၼ်ႉၼၼ် ၵွၼ်ႇပႆႇထိုင်ၶၢဝ်းၽူၼ်ၼႆႉ ၵူၼ်းဝၢၼ်ႈၶဝ် လူဝ်ႇတၢင်းၸွႆႈထႅမ် တႃႇပူၵ်းပွင်ၶိုၼ်းႁိူၼ်းယေးၼႆၶႃႈ။ တၢင်းယၢပ်ႇၽိုတ်ႇၶဝ်ၼႆႉၼႄႇ ၽွင်းပဵၼ်ၸိူင်ႉၼႆ မႆႉပုၵ်ႇမႆႉဝွင်ၵေႃႈ ၵႃႈၶိုၼ်ႈမႃးႁေ ၶူဝ်းၶွင်ၵေႃႈ ၵႃႈၶိုၼ်ႈမႃးႁေၼႆႉ ၼႆႉပဵၼ်တၢင်းယၢပ်ႇၽိုတ်ႇၶဝ်ဢၼ်ၼိုင်ႈၼႃႇၶႃႈၼေႃႈ။ မၢင်ၶိုၼ်းၵေႃႈ လႆႈပွႆႇဝႆႉၸိူင်ႉၼႆ ၵူၺ်းၶဝ်ပႆႇၸၢင်ႈႁဵတ်း ၶိုၼ်းၶဝ်ပႆႇၸၢင်ႈတူၺ်းထိုင်ၶိုၼ်းၵေႃႈမီးၶႃႈ။ တီႈယူႇတီႈသဝ်းၵေႃႈ ၵူၼ်းၼႆႉ မၼ်းၸႂ်ဢေႇဢေႇလူးၶႃႈပီႈၼေႃႈ၊ မၼ်းၼမ်ႁႅင်းၼႃႇ။ တီႈယူႇတီႈသဝ်းၼႆႉတႄႉၵေႃႈ ဝူၼ်ႉယၢပ်ႇဢေႃႈပီႈ။ တႃႇၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆ တီႈၼွင်ႁၢႆးယႃႈၼႆႉ မီးၸုမ်းတူင်ႉၼိုင်တူင်ႇဝူင်းၵူၼ်း လႄႈ ၸဝ်ႈတႃႇၼၶဝ် မႃးၸွႆႈထႅမ်ယူႇသေတႃႉ ဢမ်ႇၵုမ်ႇထူၼ်ႈ။ ယွၼ်ႉၼၼ် တႃႇၵူၼ်းပၢႆႈၽေးၶဝ်တႄႉ ယင်းတိုၵ်ႉလူဝ်ႇတၢင်းၸွႆႈထႅမ်တင်းၼမ်ယူႇၼႆၶႃႈ။ ပဵၼ်ၵူၼ်းဢၼ်တေလႆႈပၢႆႈၽေးၼမ်ႉၽေးဢိင်ႇသၼ်ႇၸိူင်ႉၼၼ်ၶႃႈၼေႃႈ။ ၶႃႈၵေႃႈမုင်ႈမွင်းဝႆႉတီႈ ၽူႈမီးၼမ်ႉၸႂ်လီၶဝ် ၽူႈမႃးၸွႆႈ ၶဝ်ႈၼမ်ႉတၢင်းၵိၼ်ၼႆႉၵေႃႈလႆႈယူႇၵမ်ႈၽွင်ႈ တႄႇဝႃႈ ယၢၵ်ႇႁႂ်ႈလႆႈငိုၼ်း ႁႂ်ႈမႃးသၢင်ႈႁိူၼ်းၼၼ်ႉၶႃႈၼေႃႈ ႁႂ်ႈပေႃးယူႇသဝ်းၵၼ်လႆႈၸိူင်ႉၼၼ်ၶႃႈ။ မႃးၸွႆႈငိုၼ်းႁႃႉ ၼၼ်ႉၵေႃႈ ၸွႆႈပၼ်မႆႉႁႃႉ သဝ်ႁႃႉ ၸိူင်ႉၼၼ်ၶႃႈ။ ယၢမ်းလဵဝ် တႃႇပူၵ်းပွင်ၶိုၼ်းႁိူၼ်းယေး ဢၼ်လႆႈလူႉၵွႆၵႂႃႇၸိူဝ်းၼၼ်ႉ ၼိုင်ႈႁိူၼ်းလႂ်လူဝ်ႇငိုၼ်းဢမ်ႇယွမ်းပၢၵ်ႇသႅၼ်။ သင်ဢမ်ႇၸႂ်ႈႁႅင်းငိုၼ်းၵေႃႈ ယင်းလူဝ်ႇမႆႉပူၵ်ႇမႆႉပႅၼ်ႈ ႁဵၵ်ႇမုင်းႁိူၼ်းလႄႈ လဵၵ်းၸိူဝ်းၼႆႉထႅင်ႈတင်းၼမ်ၼႆ ၽူႈၸွႆႈထႅမ်တူင်ႇဝူင်းၵူၼ်းၼႂ်းထုင်ႉၼွင်ႁၢႆးယႃႈ လၢတ်ႈၼႄတီႈႁဝ်းၶႃႈဝႆႉၼင်ႇၼႆၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 28 လိူၼ်မၢတ်ႉၶျ်ၼႆႉ ယွၼ်ႉၽႅၼ်ႇလိၼ်ဝႆႁႅင်းလႄႈ ၽွၼ်းယွၼ်ႈဢၼ်ၸွမ်းမႃးတၢင်းလင်ၵေႃႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၼႂ်းထုင်ႉၼွင်ႁၢႆးယႃႈ 1834 လင် လႆႈလူႉၵွႆၵႂႃႇတင်းမူတ်း။ ဢၼ်လူႉၵွႆၸႂ်ႉၵိူင်းၵႂႃႇၵမ်ႈၽွင်ႈသမ်ႉ မီး 1941 လင်ၼႆ ၸုမ်း Bamboo Displaced Summer Youth Camp ယင်းၵဵပ်းၶေႃႈမုၼ်းပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းမိူင်းတႆးႁဝ်းၶႃႈၼႆႉ ပေႃးထိုင်မႃးၶၢဝ်းလိူၼ်ႁႃႈ ၽွင်းၶၢဝ်းၽူၼ်တူၵ်းယွႆးၸိူင်ႉၼႆ တၢင်းၵိၼ်ဝၢၼ်ဢၼ်ၼိုင်ႈၼႆႉၵေႃႈ ပဵၼ်ဢီႇၵုၵ်ႉ။ ၵမ်ႈၽွင်ႈၵႂႃႇၶုတ်းဢဝ်မႃးသေ ဢုပ်ႉၵိၼ်လေႃးၽၵ်းႁႃႈ။ တႃႇတေႁဵတ်းဢီႇၵုၵ်ႉ ဢုပ်ႉလေႃးၽၵ်းႁႃႈၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၵႂႃႇၶႃႈၼေႃႈ။ မိူဝ်ႈၼႆႉႁဵတ်းၵိၼ်ဢီႇၵုၵ်ႉ ဢီႇၵုၵ်ႉဢုပ်ႉၼၼ်ႉၼႃႇၼေႃႈ ဢီႇၵုၵ်ႉဢုပ်ႉ။ တႃႇတေႁဵတ်းဢီႇၵုၵ်ႉၼႆႉၵေႃႈ သိုဝ်ႉမႃးဢီႇၵုၵ်ႉ တူဝ်ၶမ်းဢိတ်း တူဝ်ဝူင်ႈဢိတ်းၼၼ်ႉၼႃႇ လူဝ်ႇၽၵ်းမီႇ ၽၵ်းမီႇႁေႃ ၽၵ်းမီႇလႅင် မၢၵ်ႇၶိူဝ်သူမ်ႈ မၢၵ်ႇၽိတ်ႉ ထူဝ်ႇၼဝ်ႈဢိတ်းဢိတ်း။ ပိူဝ်ႈၽၵ်းတႆးႁဝ်းၼႆႉ မၼ်းၵေႃႈလူဝ်ႇၽွၼ်းထူဝ်ႇၼဝ်ႈဢိတ်းဢိတ်းၼၼ်ႉၼႃႇၼေႃႈ။ ဢီႇၵုၵ်ႉႁေ ၽၵ်းႁႃႈႁေ ၼမ်ႉမၼ်းၼၼ်ႉႁေ ၼၼ်ႉၼႃႇ ၵိူဝ်ၽွင်ဝၢၼ်ၼၼ်ႉႁေၼႃႇ။ ဢီႇၵုၵ်ႉၼႆႉ ပဵၼ်တူဝ်ယူႇၼႂ်းလိၼ်သေ ပေႃးလႆႈမႃးယဝ်ႉ တေလႆႈမႃးသုၵ်ႈလၢင်ႉႁႂ်ႈမူတ်းသႂ် တေလႆႈဢဝ်ပႅတ်ႈၶီႈမၼ်းသေ ပေႃးယဝ်ႉ သိုပ်ႇႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ ပေႃးလႆႈမႃးၵေႃႈ ႁဝ်းမႃးဢဝ်ဢွၵ်ႇႁေၵေႃႈ တူဝ်ၶမ်းၼၼ်ႉ သူၵေႃႈလႆႈ သူၵေႃႈလႆႈ ၵူၺ်းၼႃႇ မဵဝ်းမၼ်းၼႂ်းၵၢတ်ႇၼႆႉတႄႉ ထုင်းသၢမ် ၵူၼ်းမူႇၵူႈပွၵ်ႈတႄႉ မိူၼ်လႆႈသုၵ်ႈတိၵ်းတိၵ်း။ မႃး မႄႈတင်ႈၼမ်ႉမႆႈႁေ သုၵ်ႈပႅတ်ႈ ဢၼ်ပဵၼ်တူဝ်ဝူင်ႈၼၼ်ႉ တေမီးၶႆႈဢိတ်း မႄႈပွတ်ႇပႅတ်ႈၶႆႈႁေၼၼ်ႉၼႃႇ။ တူဝ်ၶမ်းတႄႉ ႁဝ်းၵေႃႈ မႄႈသုၵ်ႈမႄႈလုၵ်ႈပႅတ်ႈႁႂ်ႈၼၼ်ႉၵူၺ်း။ ၽၵ်းႁၢင်ၵေႃႈ မႃးလိူၵ်ႈဢဝ် ပေႃးလိူၵ်ႈဢဝ်ၵေႃႈ လုၵ်ႈပႃးၽၵ်းႁၢင်ၼႆ ဢၢႆတေဢမ်ႇပေႃးႁႅင်းၼၼ်ႉ။ ပေႃးတူဝ်ဝူင်ႈၼႆႉ တေလႅဝ်ပႅတ်ႈၶီႈ၊ ပေႃးတူဝ်ၶမ်း တေဢမ်ႇလႅဝ်ပႅတ်ႈႁၢင်ဢဝ်ဢႃႈ။ ပေႃးၼၼ်ၼေႃႈ ၵေႃႈမႃးသႂ်ႇၽၵ်းမီႇၽၵ်းၵီႈ မႃးလိူၵ်ႈၽၵ်းမီႇၽၵ်းၵီႈ ႁဝ်းႁႂ်ႈၽၵ်းမီႇမၢၵ်ႇၶိူဝ်သူမ်ႈၼၼ်ႉၼႃႇၼေႃႈ မႃးသွႆးႁေ ၵေႃႈဢုပ်ႇ ပေႃးသႂ်ႇမီႇႁွင်ႇတၢင်းဢဝ်ၵေႃႈ ႁဝ်းၵေႃႈသႂ်ႇမီႇလႅင်ႁေ ဢုပ်ႇႁႂ်ႈပျေႃႇဢိတ်း ပေႃးၶႂ်ႈႁႃလိူဝ်မႃး ၵေႃႈသႂ်ႇမၢၵ်ႇၶိူဝ်သူမ်ႈႁေၼၼ်ႉၼႃႇ။ ပေႃးဢုပ်ႇၽၵ်းမီႇမၢၵ်ႇၶိူဝ်သူမ်ႈမႃးၵေႃႈ ႁဝ်းမႃးလိူၵ်ႈဢီႇၵုၵ်ႉၼၼ်ႉၼႃႇ ႁဝ်းမႃးပႅတ်ႈၶီႈႁေ ဢၼ်ပေႃးပဵၼ်တူဝ်ဝူင်ႈၼၼ်ႉၼႆ မၼ်းတေလႆႈၽၵ်းၼင်ဢိတ်း တေလႆႈသွႆးပႅတ်ႈထိုင်ယွႆႈယွႆႈဢိတ်း။ ပေႃးသႂ်ႇဢီႇၵုၵ်ႉဢဝ်ၵေႃႈ ႁဝ်းၵေႃႈ ၼင်ၼၼ်ႉၵေႃႈ သႂ်ႇၵႂႃႇၸွမ်းလႆႈဢဝ်ဢႃႈ။ ပေႃးၼမ်ၶႆႈၼႅၼ်ႈဢၼ်ၼၼ်ႉၵေႃႈ ႁဝ်းသႂ်ႇၽၵ်းႁၢင်ႁေ ဢုပ်ႇဝႆႉၶိုၼ်းၼႂ်းၵႂၢမ်းႁေၵေႃႈ မၼ်းၵေႃႈၽိၼ်းလႆႈလူင်းၼိူဝ်ၵိၼ်လႆႈဢဝ်ဢႃႈ။ ဢီႇၵုၵ်ႉဢုပ်ႇၽၵ်းႁႃႈၼႆႉ လိူဝ်သေတေလႆႈၾၢင်ႉလွင်ႈမူတ်းသႂ်မၼ်းယဝ်ႉ ၽၵ်းႁႃႈၼႆႉ ၸၢင်ႈမေႃပဵၼ်တွင်ႉၸဵပ်းတွင်ႉလူႉၼႆလႄႈ တႃႇဢဝ်ၽၵ်းႁႃႈသုၵ်ႈတၢင်းၼမ်ႉမႆႈၼႆႉၵေႃႈ လမ်ႇလွင်ႈၼႆၶႃႈ။ ၼႆႉတႄႉ ဢမ်ႇပေႃးလႆႈသတိၵၼ်ႁိုဝ် ဢၼ်ဢမ်ႇပေႃးမီးလွင်ႈတိူဝ်ႉၶိူၵ်ႈဢီႈသင်ၵေႃႈ ႁဝ်းဝႃႈမီးၽၵ်းႁႃႈၼၼ်ႉၼႃႇ ပိူၼ်ႈလုၵ်ႈပႅတ်ႈတႄႉ မႃးဢၢႆပႅၵ်ႇႁႂ်ႈၵေႃႈပဵၼ်တွင်ႉၸဵပ်း။ ပေႃးၽၵ်းႁႃႈၵူၺ်းၼႃႇ ၾူၼ်ပႆႇတူၵ်းတႄႉ ဢမ်ႇပဵၼ်သင်ၵေႃႈ ပေႃးၾူၼ်တူၵ်းတႄႉ မၼ်းလႆႈလုၵ်ႈပႅတ်ႈတႄႉတႄႉ ၾူၼ် ပေႃးတိူဝ်ႉၾူၼ်ၼႆႉ မေႃပဵၼ်တွင်ႉၸဵပ်းၸိူင်ႉၼႆ။ ဢီႇၵုၵ်ႉဢုပ်ႇၽၵ်းႁႃႈၼႆႉ ပီႈၼွင်ႉတႆးႁဝ်းၵမ်ႈၼမ် တေၵိၼ်ၵပ်းၽၵ်းၶဵဝ်လေႃးလႄး မၢၵ်ႇလၢင်းႁူင်၊ ၵမ်ႈၽွင်ႈၵေႃႈ တေၵိၼ်ၵပ်းၼင်ပွင်းၶူဝ်ႈၶွၵ်ႇ။ ၵူၺ်းၵႃႈ တွၼ်ႈတႃႇၵူၼ်းမီးတၢင်းပဵၼ်လိူတ်ႈၶိုၼ်ႈယဵဝ်ႈဝၢၼ်ၸိူဝ်းၼႆႉတႄႉ ဢမ်ႇထုၵ်ႇလီၵိၼ်ၼႆၶႃႈ။ ၽၵ်းၶဵဝ်လေႃးလႄး လႅပ်ႈႁေပိူၼ်ႈဢဝ်ဢႃႈ။ ၽၵ်းၶဵဝ်လေႃးလႄးၶဝ် မၢၵ်ႇလၢင်းၶဝ် ၽၵ်းလၢင်းႁူင်ၶဝ် မၢၵ်ႇလၢင်းႁူင်ၶဝ် ႁဵတ်းၼႆၵေႃႈ ၼင်ပွင်းဢၼ်ႁေပွင်းမူၶူၼ်ႉၼႆၼႆၵေႃႈ မၼ်းၵေႃႈၶႅမ်ႉၼႃႇ လူဝ်ႇၼႆ။ ၵူၼ်းမီးသီးၶျူဝ်ႇတူၺ်းတူဝ် ဢမ်ႇၵိၼ်လႆႈဢိတ်း၊ ၵူၼ်းမီးတူၺ်းတူဝ်ၼၼ်ႉ ဢမ်ႇၵိၼ်လႆႈဢိတ်း ၽိတ်းႁၢႆႉၼႃႇ။ ၵူၼ်းလူမ်းၵႆႈလူမ်းၽေႃးၵေႃႈ ၶႅၼ်းၵိၼ်လႆႈ။ တူၺ်းတူဝ်တႄႉ ႁဝ်းဝႃႈမၼ်းတေၽိတ်း ဢီႇၵုၵ်ႉၵေႃႈၽိတ်းၵေႃႈလႆႈ ၽၵ်းႁႃႈၶႅၼ်းမႃးၽိတ်းထႅင်ႈၼၼ်ႉၼႃႇ ဢၢႆပဵင်းလႄႈၼေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈလႆႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ သလွင်း DVB TV ၼႆႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ပဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။